ၸွင်ႇတေယုမ်ႇယမ်လႆႈၶႃႈႁႃႉ ပီႈၼွင်ႉတႆးၵေႃႉတႆးသဵဝ်ႇၶဝ်ဝႃႈ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ လၢတ်ႈဝႃႈ တေၵိုတ်းယင်ႉဝႆႉ လွင်ႈတေၶဝ်ႈတိုၵ်းမိူင်းဢီႇရၢၼ်ႇ ဝႃႈၼႆ။ မိူဝ်ႈၼႆႉ ဝၼ်းထီႉ 21 5 လိူၼ် ပီ 2026 ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ တႅမ်ႈတၢင်ႇဝႆႉၼိူဝ်သိုဝ်ႇတူင်ႇဝူင်း သူဝ်ႇသျႄႇမီႇတီႇယႃႇ မၼ်းၸၢႆးဝႃႈ ယွၼ်ႉဝႃႈ ၽူႈဢွၼ်ႁူဝ် မိူင်းၵႃႇတႃႇ သႃႇတီႇဢႃႇရေႇပီးယႃး တင်း UAE ၶဝ် တုၵ်းယွၼ်းလႄႈ ၽႅၼ်ၵၢၼ်မႂ်ႇ တႃႇတေၶဝ်ႈတိုၵ်းမိူင်းဢီႇရၢၼ်ႇ ၼႂ်းဝၼ်းထီႉ 19 လိူၼ်မေႇ ပီ 2026 ၼႆႉ လႆႈၵိုတ်းယင်ႉဝႆႉၸူဝ်ႈၶၢဝ်း ဝႃႈၼႆ။ လိူဝ်သေၼၼ်ႉ ၸွမ်ၸိုင်ႈ တေႃႇၼႄႇထရမ်ႉ လၢတ်ႈၵႂႃႇ ၼႂ်းပၢင်သပ်းလႅင်းၸႅင်ႈၶၢဝ်ႇၼၼ်ႉဝႃႈ မီးတိုဝ်ႉတၢင်းလီ တွၼ်ႈတႃႇတေလႆႈၶေႃႈတူၵ်းလူင်းၸွမ်းၵၼ်တင်းမိူင်းဢီႇရၢၼ်ႇ ဝႃႈၼႆ။ သင်ဝႃႈဢမ်ႇလႆႈၶေႃႈတူၵ်းလူင်းၸိုင် ယူႇတီႈၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ တိုၼ်းတေတူဝ်ႈတၼ်း တႃႇတေၶဝ်ႈတိုၵ်းမိူင်းဢီႇရၢၼ်ႇ ႁၢဝ်ႈႁၢဝ်ႈႁႅင်းႁႅင်း ၵူႈၶၢဝ်းယၢမ်းၼႆယဝ်ႉ။ ၽၢႆႇၼိုင်ႈတၢင်းၼိုင်ႈၵေႃႈ ၵူၼ်းမိူင်းဢမေႇရိၵၢၼ်ႇ ၵမ်ႈပႃႈၼမ် ဢမ်ႇပေႃးၸႂ်ၼိူဝ်ပၢင်တိုၵ်းမိူင်းဢီႇရၢၼ်ႇၼၼ်ႉ တင်းၼမ်တင်းလၢႆ ဝႃႈၼႆ။ ၸွမ်းၼင်ႇၶေႃႈမုၼ်းဢၼ်ၵဵပ်းဝႆႉ ၼႂ်းဝၼ်းထီႉ 18 လိူၼ်မေႇ ပီ 2026 ၼႆႉသေ ၵူၼ်းမိူင်းဢမေႇရိၵၢၼ်ႇ မွၵ်ႈ 64% ၼႆႉ ယုမ်ႇယမ်ဝႃႈ ဢမေႇရိၵၢၼ်ႇ ပိုတ်ႇၼႃႈသိုၵ်းပွၵ်ႈၼႆႉ ပဵၼ်ၶေႃႈတႅပ်းတတ်းဢၼ်ၽိတ်းတႄႉတႄႉဝႃႈဝႃႈ ဝႃႈၼႆ။ တေႃႇထိုင်ယၢမ်းလဵဝ် ဢီႇရၢၼ်ႇ တိုၵ်ႉၵုမ်းၵမ်ဝႆႉ သဵၼ်ႈတၢင်းဝၢင်းၵႅပ်ႈႁေႃးမုတ်ႉသေ ဢမေႇရိၵၢၼ်ႇၵေႃႈ တိုၵ်ႉပိၵ်ႉဝႆႉ ဢိုတ်းတႃႇႁိူဝ်းမိူင်းဢီႇရၢၼ်ႇဝႆႉယူႇ တင်းၼမ်တင်းလၢႆ ဝႃႈၼႆ။ ၸွမ်းၼင်ႇလွင်ႈဢုပ်ႇဢူဝ်းငူပ်ႉငီႉၵၼ်သေ ၽၢႆႇတၢင်းမိူင်းဢီႇရၢၼ်ႇ တုၵ်းယွၼ်းဝႆႉ ႁႂ်ႈမိူင်းဢမေႇရိၵၢၼ်ႇ ၵိုတ်းပၢင်တိုၵ်းလႄႈ သၢႆႈယေႃႇတႅၼ်းငိုၼ်း ဢၼ်လႆႈလူႉသုမ်းၵႂႃႇ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၽၢႆႇတၢင်းဢမေႇရိၵၢၼ်ႇသမ်ႉ ပိူင်လူင်မၼ်း တုၵ်းယွၼ်းဝႆႉ ႁႂ်ႈမိူင်းဢီႇရၢၼ်ႇ ၵိုတ်းၶူင်းၵၢၼ် ဢၼ်ႁဵတ်းသၢင်ႈမၢၵ်ႇလူင်ၼိဝ်းၶလီးယႃး ၸိူဝ်းၼၼ်ႉ ဝႃႈၼႆ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ယူႇတီႈၶွင်ႇၶၢဝ်ႇၼွၵ်ႈမိူင်းၶဝ် လၢႆလၢႆၶွင်ႇ ဢွၵ်ႇၼႄဝႆႉသေဢမ်ႇၵႃး ယူႇတီႈၶွင်ႇၶၢဝ်ႇၽူႈတွႆႇႁွၵ်ႈၵေႃႈ ဢၼ်ဢွၵ်ႇၼႄဝႆႉၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢမ်ႇငၢႆႈငၢႆႈၶႃႈၼေႃႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ ဢေႃႈၶႃႈ မႃးတူၺ်းၸွမ်းၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်းၼႆႉ လႆႈဝႃႈ သုၵ်ႉသၵ်ႉတႄႉတႄႉဝႃႈဝႃႈၶႃႈၼေႃႈ။ လႆႈယူႇတီႈ မိူင်းဢီႇရၢၼ်ႇၵေႃႈ ယူႇတီႈတပ်ႉသိုၵ်း IRGC ၶဝ်ၼေႃႈ ၶဝ်ၵေႃႈၶတ်းၸႂ်ၽိူမ်ႉထႅမ်ၵၢၼ်သိုၵ်း ၵဵဝ်ႇၵပ်းဝႆႉလွင်ႈလၢႆးၸႂ်ႉၵွင်ႈၸႂ်ႉၵၢင် လႄႈ လၢႆးၽႅၼ်ၵၢၼ်သိုၵ်း ၸိူဝ်းၼႆႉ တီႈမိူင်း တီႈၵူၼ်းမိူင်းၶဝ် တင်းၼမ်တင်းလၢႆၶႃႈၼေႃႈ။ တႄႇမိူဝ်ႈဝႃးမိူဝ်ႈသိုၼ်းၼႆႉၵေႃႈ လႆႈႁၼ်ၶွင်ႇၶၢဝ်ႇ TNN ဢွၼ်ႊလၢႆႊ ၶဝ်လူင်းဝႆႉၶႃႈၼေႃႈ ဝႃႈလႆႈတီႈသွၼ်ၵၢၼ်သိုၵ်း ၵဵဝ်ႇၵပ်းဝႆႉလွင်ႈၵၢၼ်သိုၵ်း ပၼ်တီႈၵူၼ်းမိူင်းၶဝ် တင်းၼမ် တီႈပွင်ႇဝၼ်းၼႆႉ တေမီးယူႇတႃႇ 50,000 ဢွင်ႈတီႈၼႆႉၶႃႈၼႃႇ ၼႂ်းမိူင်းဢီႇရၢၼ်ႇ တင်းမူတ်းတင်းသဵင်ႈၼၼ်ႉၶႃႈၼေႃႈ။ ၵဵဝ်ႇၵပ်းဝႆႉလွင်ႈငဝ်းလၢႆးၶၢဝ်ႇငၢဝ်း ၼွၵ်ႈဝၢၼ်ႈၼွၵ်ႈမိူင်းၼႆႉၵေႃႈ တေပဵၼ်ၸိူင်ႉႁိုဝ်မႃးထႅင်ႈၵေႃႈ ႁဝ်းၶႃႈၵေႃႈဢမ်ႇႁူႉၶႃႈၼေႃႈ။ တေသုၵ်ႉသၵ်ႉမႃးထႅင်ႈႁိုဝ် ဢမ်ႇၼၼ်ၵေႃႈတေ ယူႇငၢႆႈမႃးႁႃႉၼႆ ႁဝ်းၶႃႈပႆမႃးတူၺ်းၵႂႃႇၸွမ်းၵၼ်ၼႃႇၶႃႈၼေႃႈ။ ၶၼ်ၼမ်ႉမၼ်းၼႆႉၵေႃႈ ပႆႇပေႃးပဵၼ်ငဝ်းလၢႆးလီတွၼ်ႈတႃႇႁဝ်းတႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉဝႃႈတီႈဝၢင်းၵႅပ်ႈႁေႃးမုတ်ႉ ဢမ်ႇၼၼ်ၵေႃႈ ပၢင်ႇလၢႆႇၵႅပ်ႈၼၼ်ႉ ယင်းတိုၵ်ႉပိၵ်ႉဝႆႉယူႇၶိူဝ်းၶိူဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းၼွၵ်ႈဝၢၼ်ႈၼွၵ်ႈမိူင်း တေပဵၼ်မႃးၸိူင်ႉႁိုဝ်ထႅင်ႈ တေလႅၵ်ႈလၢႆႈမႃးထႅင်ႈၸိူင်ႉႁိုဝ်ၼႆ ၸင်ႇၵွႆႈမႃးဢပ်ႉတဵတ်ႉပၼ်ပီႈၼွင်ႉတႆးၵေႃႉတႆးသဵဝ်ႇၶဝ် ၼင်ႇၶိုတ်းၶိုတ်းၸမ်ၸမ်ၵၼ် ၵူႈၵေႃႉၵူႈၵူၼ်းယူႇၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။